မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်မၢတ်ႉၶျ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၶိုတ်းတၼ်းတူဝ်ႈမိူင်း ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းသိုၵ်း SSPP တင်း TNLA ၵဵပ်းၶဝ်ႈၵဵပ်းငိုၼ်းၵူၼ်းမိူင်းႁၢဝ်ႈႁႅင်း ၼႂ်းဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး။ ၸုမ်းသိုၵ်း SSPP လႄႈ TNLA ၵဵပ်းၶဝ်ႈၵဵပ်းငိုၼ်းၵူၼ်းမိူင်း လၢႆလၢႆဝၢၼ်ႈ ၼႂ်းဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁၢဝ်ႈႁႅင်းလႄႈ ၵူၼ်းမိူင်းၸိူဝ်းဢမ်ႇပေႃးၶႅၼ်းၸႂ်ၼၼ်ႉ မီးလွင်ႈယၢပ်ႇၽိုတ်ႇတႄႉတႄႉဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 7 ၶမ်ႈ ပီတႆး 2116 ၼႆႉ ၽၢႆႇဢုပ်ႉပိူင်ႇသိုၵ်းလွႆ TNLA ဢၼ်ပႂ်ႉတီႈဢိူင်ႇလွႆၵုင် ၸႄႈဝဵင်းၵျွၵ်ႉမႄးၼၼ်ႉ ၵဵပ်းၶွၼ်ႇတီႈၵူၼ်းမိူင်း ဢၼ်တေၵႂႃႇတၢင်ႇၼဵင်ႈႁႅင်း တီႈပၢင်ၵွၼ်ႇသေ ၵႃးၼိုင်ႈလမ်းၼႆႉ တေလႆႈသႂ်ႇပၼ်ငိုၼ်း 100,000 ပျႃး တႃႇၶၢဝ်းတၢင်း 1 ပီၼႆယဝ်ႉ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၽွင်းၵူၼ်းဝၢၼ်ႈတေၵႂႃႇတၢင်ႇၼဵင်ႈႁႅင်းၼၼ်ႉ ၵွပ်ႈလႆႈလတ်းၽၢၼ်ႇၵႂႃႇတၢင်းဢိူင်ႇလွႆၵုင်လႄႈ လႆႈထုၵ်ႇၸုမ်းသိုၵ်းလွႆ TNLA ဢၼ်ပႂ်ႉတီႈလၢၼ်ႇၼၢင်းၼွႆႇဢူး ဢိူင်ႇလွႆၵုင်ၼၼ်ႉ ၵဵပ်းၶွၼ်ႇၼိုင်ႈလမ်းလႂ် လႆႈပၼ်ငိုၼ်း 100,000 ပျႃး တႃႇၶၢဝ်းတၢင်း 1 ပီဝႃႈၼႆ။ မိူဝ်းၼႃႈ ၸုမ်းသိုၵ်းဢူၺ်းလီၶဝ် တေၸတ်းႁဵတ်းပၢင်ပွႆးၵိၼ်ၵျေႃႇ လွင်ႈလႆႈဢွင်ႇပေႉသိုၵ်း တီႈထုင်ႉပုင်ႇဝူဝ်းႁႆးၵုၺ် ၸႄႈဝဵင်းၵျွၵ်ႉမႄး ဝၼ်းထီႉ 7 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ ၸုမ်းသိုၵ်း TNLA တဵၵ်းယွၼ်းငိုၼ်းၵူၼ်းမိူင်း ၼႂ်းဢိူင်ႇမိူင်းတၢင်ႇ တႃႇသၢင်ႈငိုၼ်း 200,000 ပျႃးလႄႈ ၸုမ်းသိုၵ်း SSPP သမ်ႉ တဵၵ်းယွၼ်းၶဝ်ႈသၢၼ်ၵူၼ်းမိူင်း တႃႇ 400 ထူင်ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄဝႃႈ ဢၼ်ၸုမ်းသိုၵ်းလွႆ TNLA ဢထမတဵၵ်းယွၼ်းငိုၼ်း ၼႂ်းဢိူင်ႇမိူင်းတၢင်ႇ တႃႇ 200,000 ပျႃးၼႆႉ ၶဝ်လၢတ်ႈဝႃႈ ယႃႇပၼ်ပူၼ်ႉယၢမ်းဝႆးဝၼ်း 1 မူင်းၼႆလႄႈ ဢမ်ႇၸၢင်ႈႁဵတ်းႁိုဝ်။ ၵူၼ်းဝၢၼ်ႈၵမ်ႈၽွင်ႈ သမ်ႉပေႃးလႆႈဢဝ်ငိုၼ်းသုၼ်ႇတူဝ်ပၼ်ၶဝ်ၵႂႃႇထႃႈ တႃႇ 200,000 ပျႃး လၢတ်ႈၼႄၼင်ႇၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၼႂ်းဢိူင်ႇမိူင်းတၢင်ႇၵူၺ်းၼင်ႇၵဝ်ႇ ၸုမ်းသိုၵ်း SSPP ၶဝ်သမ်ႉ ယွၼ်းၶဝ်ႈသၢၼ်တႃႇ 400 ထူင်။ မိူဝ်ႈတႄႇတႄႉဝႃႈ တေဢဝ်ၶဝ်ႈသၢၼ် ႁဵတ်းၵႂႃႇႁဵတ်းမႃးသမ်ႉ ၶိုၼ်းဝႃႈ ဢမ်ႇဢဝ်ၶဝ်ႈသၢၼ်ယဝ်ႉ ႁႂ်ႈၶိုၼ်းၼပ်ႉသွၼ်ႇပၼ်တူဝ်ငိုၼ်း ဢၼ်ၼႆႉဢဝ်ၼႆၶႃႈဢေႃႈ။ ထၢင်ႇၶဝ်တေဢမ်ႇႁူႉယဝ်ႉ ၶဝ်ႈသၢၼ် 400 ထူင်ၼၼ်ႉ တေတူၵ်းမႅၼ်ႈငိုၼ်းသၢင်ႈငိုၼ်းၵႃႈႁိုဝ် လၢတ်ႈၼင်ႇၼႆ။ ဝၢႆးသေပၢင်တိုၵ်း ၼႂ်းၵႄႈၵၢင်ၸုမ်းဢူၺ်းလီပွတ်းႁွင်ႇ ဢၼ်မီးၸုမ်း SSPP ဢွၼ်ႁူဝ်ဝႆႉၼၼ်ႉလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တိုၵ်းယိုဝ်းၵၼ် ၶၢဝ်းတၢင်းႁိုင်သေ ၽၢႆႇ RCSS ယွမ်းထွႆဢွၵ်ႇပၼ် ၼႂ်းၸိုင်ႈတႆးပွတ်းႁွင်ႇ မိူဝ်ႈၵၢင်လိူၼ်ၸၼ်ႇၼဝႃႇရီႇ 2022 ယဝ်ႉ ၼႂ်းလၢႆလၢႆပိုၼ်ႉတီႈ မိူၼ်ၼင်ႇ သီႇပေႃႉ၊ ၼမ်ႉလၼ်ႈ၊ ၵျွၵ်ႉမႄး၊ ၼမ်ႉတူႈ ၸိူဝ်းၼႆႉ ၸုမ်းဢူၺ်းလီလၢႆလၢႆၸုမ်း မိူၼ်ၼင်ႇ သိုၵ်းလွႆ TNLA လႄႈ SSPP ၵမ်းၵမ်း တဵၵ်းၵဵပ်းၶွၼ်ႇယွၼ်းငိုၼ်း ၼိူဝ်ၵူၼ်းမိူင်းတင်းၼမ်လႄႈ သွၵ်ႈတဝ်ပႃးႁိူၼ်းယေးၵူၼ်းမိူင်း ၸိူဝ်းၼႆႉဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း NCA SEAO တေၶတ်းႁဵတ်းသၢင်ႈ ၼင်ႇႁိုဝ်ပီႈၼွင်ႉပၢႆႈၽေးၼႂ်းမိူင်း ပေႃးတေလႆႈႁပ်ႉတၢင်းၸွႆႈထႅမ်။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၸတ်းႁဵတ်းပၢင်ၵုမ် ၽူႈဢွၼ်ႁူဝ်ၼႃႈၵၢၼ်ငၢမ်းယဵၼ် PPST ပွၵ်ႈၵမ်း 25 ပီ 2022 လူၺ်ႈလႆႈတၢင်း ဝီႇတီႇဢူဝ်ႇ ဢွၼ်ႊလၢႆႊ ၶွၼ်ႊၾရႅၼ်ႉ ဝႃႈၼႆ။ ပၢင်ၵုမ် PPST ပွၵ်ႈၵမ်း 25 ပီ 2022 ၼႆႉ တႄႇၸတ်းႁဵတ်းမိူဝ်ႈဝၼ်းထီႉ 11 လိူၼ်မၢတ်ႉၶျ် ပီ 2022 ယၢမ်းၵၢင်ၼႂ်သေ တေၸတ်းႁဵတ်းတေႃႇထိုင် ဝၼ်းထီႉ 12 လိူၼ်မၢတ်ႉၶျ် ပီ 2022 ၶၢဝ်းတၢင်း 2 ဝၼ်း ဝႃႈၼႆ။ ၼၢႆးဢွင်ႇမိၼ်း ၵႅမ်ႁူဝ်ပဝ်ႈ ပႃႇတီႇမိူင်းမွၼ်းမႂ်ႇ NMSP ပဵၼ်ပႃးႁူဝ်ၼႃႈၸုမ်းၽၢႆႇဢွၼ်ႁူဝ်ၼႃႈၵၢၼ် PPST မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇသေ ၼႂ်းၶေႃႈမွၵ်ႇလၢတ်ႈၶေႃႈၵႂၢမ်း ၼၢႆးဢွင်ႇမိၼ်းၼၼ်ႉ ပႃးဝႆႉဝႃႈ ၼႂ်းပၢင်ၵုမ်ၼႆႉ ပိူင်လူင်မၼ်းတႄႉၵေႃႈ ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇလွင်ႈ NCA SEAO တေၸတ်းႁဵတ်းပၢင်ၵုမ်လူင် ၺီႇလႃႇၶၢၼ်ႇ ပွၵ်ႈၵမ်း 4 တွၼ်ႈ 2 လွင်ႈၶွတ်ႇၽွတ်ႈ PPST ၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ယူႇမီးယူႇ ယၢမ်းၽွင်းတေႃႈလဵဝ် လွင်ႈတူၺ်းထိုင်သုၼ်ႇလႆႈၵူၼ်းၼင်ႇၵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ တႃႇတေၵႄႈလိတ်ႈ လွင်ႈၵပ်းၵိၼ်းတၢင်းၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ်ၼႆသေ လွင်ႈဢၼ်ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ် ဢိၵ်ႇတင်းလွင်ႈၽွင်းတၢင်ၶိုၵ်ႉတွၼ်းမိူင်းၵျႃႇပၢၼ်ႇ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၼၼ်ႉၵေႃႈ တေဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ လႆႈႁပ်ႉႁူႉဝႃႈ ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ မီးလွင်ႈတေႁူပ်ႉထူပ်း NCA SEAO ႁဝ်းၶႃႈလႄႈ လွင်ႈဢၼ်ၽူႈတၢင်တူဝ်ၶိုၵ်ႉတွၼ်း ဢႃႇသီႇယၼ်ႇ ၶႂ်ႈႁူပ်ႉထူပ်းၼၼ်ႉ ယူႇတီႈ NCA SEAO ႁဝ်းၶႃႈၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈယူႇ။ တႃႇႁႂ်ႈပေႃးၸၢင်ႈႁူပ်ႉထူပ်းၵၼ်လႆႈၼၼ်ႉၵေႃႈ လႆႈၶတ်းၸႂ်ႁဵတ်းသၢင်ႈဝႆႉယူႇ ဝႃႈၼႆ။ ပၢင်ၵုမ်ၼႂ်းၶၢဝ်းတၢင်း 2 ဝၼ်းၼႆႉ လႆႈႁၢင်ႈႁႅၼ်းဝႆႉ တႃႇတေဢုပ်ႇဢူဝ်းၵၼ် တႃႇမၵ်းမၼ်ႈလႆႈ ၽႅၼ်ထီႉၼႄတၢင်းၸဵတ်းၶေႃႈ ဢၼ်ပဵၼ်ငဝ်ႈၶၢမ်ႇပိုၼ်ႉ ၶေႃႈယိူင်းဢၢၼ်းၵၢၼ်မိူင်းၸဵတ်းၶေႃႈ PPST တမ်းဝၢင်းဝႆႉၼၼ်ႉသေဢမ်ႇၵႃး တႃႇၵူၼ်းပၢႆႈၽေးၼႂ်းမိူင်း ပေႃးတေလႆႈလွင်ႈတူၺ်းထိုင်သုၼ်ႇလႆႈၵူၼ်းၼင်ႇၵၼ်ၼၼ်ႉၵေႃႈ တေဢုပ်ႇဢူဝ်းၵၼ်ႁႃလၢႆးတၢင်းမၼ်းသေ သိုပ်ႇၸွႆႈထႅမ်ၵႂႃႇဝႃႈၼႆ။ လုၵ်ႉတီႈပၢင်ၵုမ်လူင် ၺီႇလႃႇၶၢၼ်ႇ ပွၵ်ႈၵမ်း 4 တွၼ်ႈ 2 NCAS EAO သေ တႃႇႁႂ်ႈပေႃးၸၢင်ႈၸတ်းႁဵတ်းလႆႈ ပၢင်ၵုမ်ၽူႈၼမ်း EAOs ဢၼ်ၵူႈမူႇၵူႈၸုမ်းၶဝ်ႈပႃးၼၼ်ႉၵေႃႈ တေငူပ်ႉငီႉၵူႈၽၢႆႇၽၢႆႇသေ ၶတ်းၸႂ်ႁဵတ်းသၢင်ႈၵႂႃႇၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းႁူဝ်ပဝ်ႈလူင် ၸုမ်းပရႁိတမိူင်းၸပၢၼ်ႇလႄႈ EAOs ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းမႆႇ။ မိူဝ်ႈဝၼ်းထီႉ 10 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 9 ၶမ်ႈ ပီတႆး 2116 ၼႆႉ မီႇသတႃႇ ယူႇႁိ သႃႇသႃႇၵႃႇဝႃႇ ၽူႈပဵၼ်ႁူဝ်ပဝ်ႈၸုမ်းပရႁိတ ၼိပ်ႉပွၼ်ႇ ၾွင်ႇတေးသျိၼ်း မိူင်းၸပၢၼ်ႇလႄႈ ပဵၼ်ပရထၢၼ်းၽူႈၽွင်းတၢင်လူင် ၽၢႆႇထုၵ်ႇမေႃပေႃးၵႂၢမ်း ၼႂ်းၸိူဝ်ႉၸၢတ်ႈမိူင်းၸပၢၼ်ႇ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈ တီႈဝဵင်းၵဵင်းမႆႇ ၸိုင်ႈထႆးဝႃႈၼႆ။ မီႇသတႃႇ ယူႇႁိ သႃႇသႃႇၵႃႇဝႃႇ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၽူႈၼမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP ၵႂႃႇၵမ်းၸုမ်းၸုမ်းသေဢမ်ႇၵႃး ႁူပ်ႉထူပ်းဢုပ်ႇဢူဝ်းပႃး ၽူႈတၢင်တူဝ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ဢၼ်ပဵၼ် ၼၢႆးဢွင်ႇမိၼ်း NMSP၊ ၸဝ်ႈသိုၵ်းလူင် ၶုၼ်ဢုၵ်ႉၵႃႇ PNLO ဢိၵ်ႇတင်း ၸဝ်ႈသိုၵ်းလူင်ၸၢႆးငိုၼ်း RCSS ဝႃႈၼႆ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မီးၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS၊ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းၼိုင်ႈ RCSS လႄႈ ၸၢႆးလႅင်း ၶေႃႇမတီႇၽၢႆႇဢွၼ်ႁူဝ် ၶိုင်ပွင်လွင်ႈငမ်းယဵၼ် RCSS ၶဝ်ႈႁူမ်ႈဢုပ်ႇဢူဝ်းၵၼ်ၵႂႃႇဝႃႈၼႆ။ ၸၢႆးလႅင်းလၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႃႈ ပိူင်လူင်မၼ်းတႄႉၵေႃႈ မႃးႁူပ်ႉထူပ်းၽၢႆႇဢွၼ်ႁူဝ် ၶိုင်ပွင်လွင်ႈငမ်းယဵၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ၽၢႆႇ PPST ၸၢဝ်းၶိူဝ်းႁဝ်း လႆႈသူင်ႇလိၵ်ႈဝႆႉ တႃႇတေမႃးၸွႆႈထႅမ်ပၼ် ၵူၼ်းပၢႆႈၽေးမိူင်းႁဝ်းၼႆဢေႃႈ။ ၵူၼ်းပၢႆႈၽေးဢၼ်မႃးမီးၸွမ်းလႅၼ်လိၼ်လႄႈ ၼႂ်းမိူင်းၵမ်ႈၽွင်ႈယဝ်ႉ မိူဝ်ႈပီၵၢႆၵေႃႈ ဢွၼ်ၵၼ်ၶဝ်ယၢမ်ႈၸွႆႈမႃးယူႇ။ တႃႇပီ 2022 ၼႆႉတႄႉ မႃးဢုပ်ႇၵၼ်မိူဝ်ႈၼႆႉၼၼ်ႉၼႃႇ တေၸွႆႈမိူဝ်ႈလႂ် တေၸွႆႈမၵ်ႉၵႃႈႁိုဝ်ၼႆတႄႉ ဢမ်ႇပႆႇႁူႉ။ ဢၼ်ၶဝ်ၸွႆႈၼႆႉ ဢမ်ႇၸႂ်ႈတူဝ်ငိုၼ်း ၶဝ်တေဢဝ်ၶဝ်ႈသၢၼ် တၢင်းၵိၼ်တၢင်းယမ်ႉလႄႈ ယႃႈယႃၸိူဝ်းၼႆႉ ၸွႆႈပၼ်ၵမ်းသိုဝ်ႈယဝ်ႉ ဝႃႈၼႆ။ မီႇသတႃႇ ယူႇႁိ သႃႇသႃႇၵႃႇဝႃႇလႄႈ ၽူႈၼမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူပ်ႉထူပ်းဢုပ်ႇဢူဝ်းၵၼ် တႄႇယၢမ်းဝၢႆးဝၼ်း 1 မူင်း 30 ၼႃးထီး ထိုင် 2 မူင်း 30 ၼႃးထီး ၶၢဝ်းတၢင်းႁိုင် 1 ၸူဝ်ႈမူင်းသေ ၵဵဝ်ႇလူၺ်ႈလွင်ႈၵၢၼ်သိုၵ်းၵၢၼ်မိူင်းတႄႉ ဢမ်ႇလႆႈဢုပ်ႇၵၼ်ဝႃႈၼႆ။ ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU သမ်ႉ မီးၸွမ်သိုၵ်းလူင် ၸေႃးမူႇတူဝ်းသေႇၽူဝ်း ႁူဝ်ပဝ်ႈ KNU၊ ၸဝ်ႈသိုၵ်းလူင် ၸေႃးယေႃးၸႃႇၶိၼ်ႇ ၶဝ်ႈႁူမ်ႈႁူပ်ႉထူပ်းသေ ဢုပ်ႇဢူဝ်းၵၼ် လွင်ႈတူၺ်းထိုင်သုၼ်ႇလႆႈၵူၼ်း ၼင်ႇၵၼ် လွင်ႈမိူင်းၸပၢၼ်ႇၵေႃႇသၢင်ႈပၼ် ဝဵင်းမႂ်ႇလေးၵေႇၵေႃႇ ဢၼ် KNU KNLA လႄႈ ၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ ပဵၼ်ပၢင်တိုၵ်းၵၼ်ဝႆႉယူႇ ယၢမ်းၽွင်းတေႃႈလဵဝ်ၼၼ်ႉ ဝႃႈၼႆ။ ၽၢႆႇပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP ၵေႃႈ မီးၶူးဢူးလႄႈ ႁူဝ်ပဝ်ႈ KNPP ၽူႈၼမ်းၼႂ်းသွင် ဢူးဢွင်ႇသၢၼ်းမိၼ်း ၶဝ်ႈပႃးႁူပ်ႉထူပ်းဢုပ်ႇဢူဝ်းၵၼ်တင်း မီႇသတႃႇ ယူႇႁိ သႃႇသႃႇၵႃႇဝႃႇ ၵဵဝ်ႇလူၺ်ႈလွင်ႈငမ်းယဵၼ်ၼႂ်းမိူင်းယၢင်းလႅင် လွင်ႈတူၺ်းထိုင်သုၼ်ႇလႆႈၵူၼ်းၼင်ႇၵၼ်သေ လွင်ႈၵၢၼ်သိုၵ်းၵၢၼ်မိူင်းတႄႉ ဢမ်ႇလႆႈဢုပ်ႇၵၼ်ဝႃႈၼႆ။ မီႇသတႃႇ ယူႇႁိ သႃႇသႃႇၵႃႇဝႃႇ ပဵၼ်ၽူႈႁူဝ်ပဝ်ႈၸုမ်းပရႁိတ ၼိပ်ႉပွၼ်ႇ ၾွင်ႇတေးသျိၼ်း မိူင်းၸပၢၼ်ႇၼႆႉ ၼွၵ်ႈလိူဝ်သေ ႁူပ်ႉထူပ်းဢုပ်ႇဢူဝ်းတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs ၵမ်ႈၽွင်ႈယဝ်ႉ ယင်းႁူပ်ႉထူပ်းပႃးတင်း ၸုမ်းဢုပ်ႇဢူဝ်းၵၢၼ်ငမ်းယဵၼ် ဢၼ်ၶွင်ႇသီႇသိုၵ်းမၢၼ်ႈ သူင်ႇတူဝ်တႅၼ်းၵႂႃႇၼၼ်ႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၵဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းၶႃႈဢေႃႈ။